တေလႆႈတူၺ်းတူဝ်လႄႈတင်းၸႂ်ၵူၺ်း။ ယႃႇပေၵႂႃႇတူၺ်း တၢင်ႇၸိူဝ်ႉတၢင်ႇပိူင်။ ဢၼ်ၵႂႃႇတူၺ်း တၢင်ႇၸိူဝ်ႉတၢင်ႇပိူင်ၼၼ်ႉ ဢမ်ႇၸႂ်ႈတြႃး။ ၵမ်ႈၽွင်ႈၼင်ႈတြႃးႁေ ဝႃႈႁၼ်ၽြႃးပဵၼ်ၸဝ်ႈမိၼ်မႃးဢိူဝ်ႈ၊ ႁၼ်ရႁၼ်းတႃႇၶဝ်ၸဝ်ႈမိၼ်သၢၼ်ႇမႃးဢိူဝ်ႈ၊ ၸိူဝ်းၼႆႉ မၼ်းဢမ်ႇၸႂ်ႈတြႃး၊ မၼ်းပဵၼ်ၼမိၵ်ႈၵူၺ်း။ ၵမ်ႈၽွင်ႈႁၼ်ငဝ်းလႅင်းဢိူဝ်ႈ၊ ၵႂႃႇႁၼ်ႁူၺ်ႈဢိူဝ်ႈ၊ ၵႂႃႇႁၼ်လွႆဢိူဝ်ႈ၊ ၸိူဝ်းၼႆႉ မၼ်းဢမ်ႇၸႂ်ႈတြႃး။ ဢၼ်ၼႆႉ မၼ်းဢမ်ႇၸႂ်ႈဢႃႇယုင်ႇ၊ ဝိပသ်သၼႃႇတြႃး မၼ်းဢမ်ႇၸႂ်ႈဢႃႇယုင်ႇ တႃႇတေလႆႈယၵ်ႉတူၺ်း။ ပေႃးတူၺ်းၸွမ်းဢႃႇယုင်ႇၸိူင်ႉၼႆၼႆ ၵူၼ်းႁဝ်းႁဵတ်းၵၢၼ်တြႃးႁေ ၸၢင်ႈယွင်ႇၼေႃႈ ပဵၼ်ၵွပ်ႈဢၼ်ၼႆႉ။ ပေႃးၵႂႃႇတူၺ်းၺႃး ဢၼ်လီၵူဝ်လီၵၢင်ႇ ၵႂႃႇႁၼ်ၽီလူးၽီၽၢႆး လွင်ႈႁိုဝ်သင်ႁိုဝ်ၼႆ ၼႆႉ ပိူင်ႈၵႂႃႇတၢင်း ပိူင်ႈသဵၼ်ႈတၢင်းမၼ်းၼေႃႈ။ လႆႈတူၺ်း ငိၼ်းမႃးၸိူင်ႉၼၼ်ၸိူင်ႉၼႆၼႆႉ မၼ်းဢမ်ႇၶဝ်ႈၸႂ် မၼ်းဢမ်ႇၸႂ်ႈဝိပသ်သၼႃႇတြႃး ဢၼ်တေလႆႈယၵ်ႉ ဢႃႇယုင်ႇဢွၵ်ႇမႃးၸိူဝ်းၼၼ်ႉၼႆႉ တေလႆႈယႃႉပႅတ်ႈ တေဢမ်ႇလႆႈသႂ်ႇၸႂ်တူၺ်းမၼ်း။ ပေႃးမၼ်းႁၢႆၼႆၵေႃႈ တေလႆႈမိုၼ်းတႃပႅတ်ႈ ၼိုင်ႈၵႅပ်ႉၼိုင်ႈၵမ်း၊ တေဢမ်ႇလႆႈၸွမ်းဢႃႇယုင်ႇၸိူဝ်းၼၼ်ႉ။ တူၵ်းတူၺ်းတူဝ်ၸႂ်ၼေႃႈ တေလႆႈတူၺ်း တီႈတူဝ်တီႈၸႂ်ႁဝ်းၵူၺ်း။ ၵၢၼ်ဝိပသ်သၼႃႇၼၼ်ႉ တူၺ်းတူဝ်ၼႆၵေႃႈ ႁႂ်ႈလႆႈႁၼ်တူဝ်ပဵၼ်ပဵၼ်လူႉလူႉ၊ တူၺ်းၸႂ်ၼႆၵေႃႈ ႁႂ်ႈလႆႈႁၼ်သၽေႃးၸႂ်ပဵၼ်ပဵၼ်လူႉလူႉ၊ ၸင်ႇဝႃႈ တူၵ်းတူၺ်းတူဝ်ၸႂ်ၼႆ။ တူၵ်းၼႃႇ တေလႆႈဢဝ်သတိႁဝ်းၼႆႉလႄႈ တူၺ်းတီႈတူဝ်ႁဝ်း တူၺ်းတီႈၸႂ်ႁဝ်း။ တူဝ်ႁဝ်းၼႆႉ ယုၵ်ႉယၢင်ႇတႄႉၵေႃႈဝႃႈ တူဝ်ဢၼ်တင်ႈတုၵ်ႉသုၵ်ႉၼႆႉ ဝႃႈၸိူင်ႉၼႆဢႃႈ။ တီႈတႄႉမၼ်း ၼိသတ ၼိသီႇဝ သၽႃႇဝထမ်ႇမႃႇၼႆႉ တေလႆႈတူၺ်းသၽေႃးတြႃးမၼ်းဝႃႈ ႁဝ်းတူၺ်းတူဝ်ႁဝ်းၼႆႉ ၸိုဝ်ႈဝႃႈ ႁဝ်းတူၺ်းတူဝ်တင်ႈတုၵ်ႉသုၵ်ႉၼႆႉ တေတူၺ်းသၽေႃးတြႃးမၼ်းၼႃႇ။ သြႃႇၸဝ်ႈလူင်ၶဝ် မၢင်ၸိူဝ်း ၵွႆးဝႃႈၸိူင်ႉႁိုဝ် တူၺ်းတြႃး တူၺ်းတြႃး ဝႃႈၼၼ် ဢမ်ႇၸႂ်ႈတေလႆႈတူၺ်းတူဝ်ဢၼ်မႃႁဝ်ႇၼၼ်ႉ ၼႆဝႃႈၼႆ။ ႁဝ်းယၵ်ႉတြႃးၼႆႉ ဢမ်ႇၸႂ်ႈဝႃႈ ႁဝ်းယၵ်ႉတူဝ်ဢၼ်မႃႁဝ်ႇၼၼ်ႉ။ တူဝ်ဢၼ်မႃႁဝ်ႇၼၼ်ႉ မၼ်းပဵၼ်ႁၢင်ႈတူဝ်ႁဝ်း ပဵၼ်ႁုၼ်ႇႁၢင်ႈတူဝ်ႁဝ်းၼႆႉ ၼႆႉပဵၼ်ရူႇပႃႇယုင်ႇဝႆႉ ႁၼ်ႁၢင်ႈၽၢင်မၼ်းၼႆလႄႈ မႃႁဝ်ႇၼိုင်ႈ ယုၵ်ႉယုၵ်ႉလႄႈႁဝ်ႇၼၼ်ႉ ဢမ်ႇၸႂ်ႈဝႃႈ တေလႆႈတူၺ်းမဵဝ်းၼႆႉဝႃႈ။ ပေႃးၼႆ တေလႆႈတူၺ်းဢၼ်လႂ်မၼ်းလႃႇ၊ တူၺ်းသၽေႃးမၼ်းၼႃႇ။ တူၵ်းတူၺ်းတူဝ်ၸႂ်ၼႆႉ တေလႆႈတူၺ်းသၽေႃးတူဝ်ႁဝ်းၼႆႉ။ ပေႃးၼႆ သၽေႃးတူဝ်ႁဝ်းၼႆႉ ပဵၼ်သင်လႃႇ။ ရုပ်ႉပတိတိ ရူႇပံ၊ သၽေႃးတူဝ်ၼႆႉ ရုပ်ႉပတိ မၼ်းလူႉလႅဝ်လႅၵ်ႈလၢႆႈ တႅၵ်ႇယၢႆႈ ဢမ်ႇမၼ်ႈဢမ်ႇတဵင်ႈ ၵွႆႁၢႆလႅဝ်သဵင်ႈ ပဵၼ်ပဵၼ်လူႉလူႉ တူင်ႇတွပ်ႇၼိသၢၼ်ႇ ၶူပ်ႇငၢၼ်းၵူၼ်းဝူၺ်ႇၼၼ်ႉ ပဵၼ်သၽေႃးတူဝ်ႁဝ်းၼႆႉ ပဵၼ်ၼႆ။ ႁဝ်းတေလႆႈတူၺ်း လွင်ႈဝႃႈ သၽေႃးတူဝ်ၼႆႉ မၼ်းလူႉလႅဝ်လႅၵ်ႈလၢႆႈၼႆ တေလႆႈတူၺ်းဢၼ်ၼႆႉဝႃႈ။ ဢမ်ႇၸႂ်ႈဝႃႈတူၺ်းတူဝ်မႃႁဝ်ႇ ဢမ်ႇၸႂ်ႈဝႃႈတူၺ်းတူဝ်တင်ႈတူဝ်သုၵ်ႉၼႆႉ တေလႆႈတူၺ်းထိုင်ၼႂ်းမၼ်းၼႆႉ မၼ်းမီးသၽေႃးလူႉလႅဝ်လႅၵ်ႈလၢႆႈ မီးသၽေႃးလႃႉသီႇတူဝ်။ ၸႂ်ၼႆႉၵေႃႈ ပဵၼ်သၽေႃးလႃႉသီႇတူဝ်။ တႄႇဝႃႈ တူဝ်ၼႆႉပဵၼ်တူဝ်လူႉ ၸႂ်ၼႆႉပဵၼ်ၸႂ်ႁူႉလႄႈလူႉၼႆႉ တေလႆႈတူၺ်းသၽေႃးလူႉလႅဝ်လႅၵ်ႈလၢႆႈၼႆႉ ၼင်ႇၵၼ်ၼႃႇ။ မိူၼ်ၼင်ႇဝႃႈ ႁဝ်းတူၺ်းၽႃႇတိၼ်ႁဝ်းၼႆႉ ဢၼ်ၼၼ်ႉပဵၼ်တူဝ်ႁဝ်းဢႃႈ။ ၵူၺ်းၵႃႈ တေလႆႈဢဝ်ၽႃႇတိၼ်ၼၼ်ႉၼႃႇ ၸႂ်တူၺ်းၶဝ်ႈၼႂ်းၽႃႇတိၼ်ၼၼ်ႉ မၼ်းမီးသၽေႃးမၼ်းၼႃႇ။ သၽေႃးၼႂ်းၽႃႇတိၼ်ၼၼ်ႉ ပဵၼ်ႁိုဝ်လႃႇ။ ပေႃးထွမ်ႇတူၺ်းလီလီ ဢၢပ်ႇၼမ်ႉမၼ်းၼႃႇ ၵူၺ်းတူၺ်း ဢတႃႇဢုၼ်ႇဢုၼ်ႇမႆႈမႆႈလူင်းဝႆႉ လႄႈ ဢၼ်ဢုၼ်ႇဢၼ်မႆႈၼၼ်ႉၼႆႉၵေႃႈ ဢၢပ်ႇၼမ်ႉမီး မွတ်ႇယွပ်ႇမွတ်ႇယႅပ်ႇ ၼိတ်ႉထိတ်ႉၼိတ်ႉထွတ်ႉ ၵႅၼ်ႇၸိတ်ႉၵႅၼ်ႇၸွတ်ႇ မိူၼ်ၼင်ႇၼွၼ်သႆႈမႅင်းၸီႇ မီးယူႇၼိူဝ်ၼိူဝ်ႉတႂ်ႈၼင်ၼၼ်ႉ။ ဢၼ်ၼႆႉပဵၼ်သၽေႃးပဵၼ်လူႉၼေႃႈ တေလႆႈတူၺ်းသၽေႃးမဵဝ်းၼႆႉ။ တူၺ်းတူဝ်ၼႆႉၵေႃႈ ၸိုဝ်ႈဝႃႈ ႁဝ်းတူၺ်းတူဝ်ႁဝ်းထၢတ်ႈၼွၵ်ႈၼႆႉ တူၺ်းထိုင်သၽေႃးၼႂ်းမၼ်း လွင်ႈဝႃႈမၼ်းမီးလႃႉသီႇတူဝ် လူႉလႅဝ်လႅၵ်ႈလၢႆႈ တႅၵ်ႇယၢႆႈ ဢမ်ႇမၼ်ႈဢမ်ႇတဵင်ႈ ၵွႆႁၢႆလႅဝ်သဵင်ႈ ပဵၼ်ပဵၼ်လူႉလူႉ ပေႃႇမႃးႁၢႆၵႂႃႇ တူင်ႇတွၼ်ႈၼိသၢၼ်ႇ ၶူပ်ႇငၢၼ်းၵူၼ်းမူၺ်ႉၼႆႉ ဢၼ်ၼႆႉပဵၼ်သၽေႃးတူဝ်ႁဝ်း လူႉလႅဝ်လႅၵ်ႈလၢႆႈၼႆႉ တေလႆႈတူၺ်းဢၼ်ၼႆႉ။ သၽေႃးၸႂ်ၼႆႉၵေႃႈ ပဵၼ်ဢၼ်ၼၼ်ႉ ၸႂ်ၼႆႉပဵၼ်ၸႂ်ႁူႉလႄႈလူႉၼႆႉ ႁဝ်းသွၼ်ၵႂႃႇဝၼ်းပုၼ်ႉ။ ပေႃးဝႃႈတူဝ်ႁဝ်းလူႉၼႆၵေႃႈ ၸႂ်ႁဝ်းၼၼ်ႉ မၼ်းၵေႃႈႁူႉၸွမ်း။ ၸႂ်ႁူႉၼၼ်ႉ ႁူႉၸဵပ်း၊ ႁူႉတွင်း ႁူႉသူၼ်း ႁူႉတႅပ်းတတ်းၼႃႇ။ သၽေႃး ဝိၺၢၼ်ႇၼၶၼ်ႇထႃႇ သၺ်ႇၺၶၼ်ႇထႃႇ သင်ႇၶႃႇရၶၼ်ႇထႃႇ ဝိၺၢၼ်ႇၼၶၼ်ႇထႃႇ သၽေႃးဢၼ်ၼႆႉ ဝႃႈတူဝ်ႁဝ်းလူႉၼႆၵေႃႈ ဝိၺၢၼ်ႇၼၶၼ်ႇထႃႇ ဝေႇတၼႃႇ ၸႂ်ႁူႉၼၼ်ႉၵေႃႈ ႁူႉၸဵပ်းၼၼ်ႉၵေႃႈ ပေႃႇမႃး။ မိူၼ်ၼင်ႇၽႃႉမိတ်ႈတိူဝ်ႉၺႃးမိုဝ်းႁဝ်း မၼ်းလိူတ်ႈၵႂႃႇ ယုၵ်ႉတြႃးတီႈမိုဝ်းၼၼ်ႉ လူႉလႅဝ်ၵႂႃႇ ဝေႇတၼႃႇၽုတ်းဢွၵ်ႇမႃး။ ပေႃးတိူဝ်ႉၺႃးၼမ်ၵေႃႈ ဝေႇတၼႃႇမၼ်းၵေႃႈၸဵပ်းႁႅင်း၊ ပေႃးတိူဝ်ႉၺႃးဢိတ်းဢွၼ်ႇဢွၼ်ႇၵေႃႈ ဝေႇတၼႃႇမၼ်း ဢမ်ႇၸဵပ်း ဢမ်ႇသႅပ်ႇ မိူၼ်ၼၼ်ၼေႃႈ။ လွင်ႈဢၼ် ယုၵ်ႉတြႃး လူႉလႅဝ်လႅၵ်ႈလၢႆႈ မီးတၢၼ်ႇပၢႆၶဵမ်ဢွၼ်ႇၼၼ်ႉ သႄႇဢွၼ်ႇႁဝ်း ၼိူဝ်ႉၼင်ဢွၼ်ႇႁဝ်း လိူတ်ႈၽိူၵ်ႇလိူတ်ႈလႅင်ဢွၼ်ႇႁဝ်း လူႉလႅဝ်လႅၵ်ႈလၢႆႈ မီးတၢၼ်ႇပၢႆၶဵမ်ၼၼ်ႉလႄႈ ၵွပ်ႈၼႆလႄႈ ႁဝ်းႁူႉဝႃႈ မၼ်းသၢၼ်ႇၽိတ်းသၢၼ်ႇၽွၼ်း ၼဵတ်းထိတ်းၼဵတ်းထွတ်ႇၼႃႇ ပဵၼ်ယုၵ်ႉတြႃးလူႉလႅဝ်ၵေႃႈ ဝေႇတၼႃႇတြႃး ပဵၼ်မႃးႁေ ယုၵ်ႉၵေႃႈလူႉ ဝေႇတၼႃႇၵေႃႈလူႉၼႃႇ ယုၵ်ႉတြႃးၵေႃႈ ဢမ်ႇၸႂ်ႈၵဝ် ဝေႇတၼႃႇတြႃးၵေႃႈ ဢမ်ႇၸႂ်ႈၵဝ် ဢမ်ႇၸႂ်ႈႁင်းႁဝ်း ဢမ်ႇၸႂ်ႈၶွင်ႁဝ်း မၼ်းပဵၼ်သၽေႃး ယုၵ်ႉတြႃး ဝေႇတၼႃႇတြႃး ၼၢမ်ႇတြႃး လူႉယူႇလႅဝ်ယူႇ လႅၵ်ႈယူႇလၢႆႈယူႇ ႁင်းၵူၺ်းၶဝ်ၼႆႉ ဝႃႈတူၵ်းတူၺ်း တူဝ်ၸႂ်ၼႆႉ ႁဝ်းတေလႆႈတူၺ်း တူဝ်ၸႂ်ၼႆႉ တေလႆႈႁႃတူၺ်း လွင်ႈဝႃႈမၼ်း လူႉလႅဝ်လႅၵ်ႈလၢႆႈ တူၺ်းၵႃႈလႂ်ၵေႃႈယဝ်ႉ တူၺ်းတီႈၶီႈမွမ်ႇႁဝ်းၼႆႉၵေႃႈ ႁဝ်းဢဝ်ၸႂ်ႁဝ်းယိူင်းတူၺ်းတီႈၶီႈမွမ်ႇ ဢၼ်ၼၼ်ႉပဵၼ်ယုၵ်ႉတြႃး ပဵၼ်ႁၢင်ႈၽၢင်မၼ်းၼႃႇ။ ၵေႃႈၵႂႃႇတူၺ်းၶဝ်ႈၵႂႃႇ တႂ်ႈၼင်ၵေႃးႁူဝ်ႁဝ်းၼၼ်ႉ တႂ်ႈၼင်ၶီႈမွမ်ႇႁဝ်းၼၼ်ႉ ၼိူဝ်တႂ်ႈၼင်ဢွၼ်ႇၼၼ်ႉၼႆႉၶႃႈၼႃႇ ၵတ်းငွၼ်းငွၼ်းငႅၼ်းငႅၼ်း မႆႈဝီႈဝီႈဝေႃႈဝေႃႈ ႁၢပ်ႇၼႃႇ ၶူမ်းလိတ်းလိတ်းလွတ်းလွတ်း ၼိုင်ယွၵ်းယွၵ်းယႅၵ်းယႅၵ်း ၸိူင်ႉၼၼ် ႁဝ်းမီး ၶႆႈၵိူဝ်ႁေလႄႈ ၶူမ်းလိတ်းၶူမ်းလွတ်း ၸိူင်ႉၼၼ် ၶူမ်းလိတ်းလႄႈ တႄႉတႄႉၵေႃႈ ဢမ်ႇႁူႉ ၶူမ်းမႃးႁၢႆၵႂႃႇ ပေႃႇမႃးႁၢႆၵႂႃႇ ၸိုဝ်ႈဝႃႈ တီႈၶီႈမွမ်ႇမႃးလႄႈဝႆႉ ၸွမ်းၼင်ႁူဝ်ႁဝ်းတင်းသဵင်ႈၼႆႉၵေႃႈ တူၺ်းလႄႈ မိူဝ်ႈၸဝ်ႉၼႆႉ ႁဝ်းတူၺ်းပဵၼ်ၼင်ႁူဝ် ပဵၼ်သၽေႃးပိၺ်ႇၺႃႇ ဝႆႉၵႂႃႇတူၺ်းပူၼ်ႉၵႂႃႇၼင်ႁူဝ် ၼၼ်ႉမၼ်းမီးသၽေႃး လူႉလႅဝ်လႅၵ်ႈလၢႆႈ တူၵ်းတူၺ်းတူဝ်ၸႂ်ၼႆႉ တူၺ်းၵႂႃႇၼိူဝ်ၼင်ႁူဝ် ၶူမ်းလိတ်းၶူမ်းလွတ်း မွၼ်ႈယိပ်းမွၼ်ႈယွပ်း ၼိတ်းထိတ်းၼိတ်းထွတ်း တႆႇလွမ်တႆႇလႅမ်ၼႆႉ တေလႆႈၽိုၵ်းတူၺ်း သၽေႃးလဵၵ်ႉလဵၵ်ႉၼွႆႉၼွႆႉ ဢၼ်ၸိူဝ်းၼႆႉၵႂႃႇ။ ဢေႃႈ ဢၼ်ၼႆႉ မၼ်းပဵၼ်သၽေႃး လူႉယူႇ လႅဝ်ယူႇ လႅၵ်ႈယူႇ လၢႆႈယူႇ ႁင်းၶဝ်တင်းၶဝ်ၼေႃႈ။ ဢၼ်ၼၼ်ႉ ဢၼိၵ်ႉၸၼေႃႈ ပဵၼ်သၽေႃးလူႉလႅဝ်လႅၵ်ႈလၢႆႈၼႆႉ တုၵ်ႉၶၼၼ်ႉၵေႃႈ ပဵၼ်သၽေႃးဢၼ်ယူႇယၢပ်ႇၶၼ်ၸႂ်ၼႃႇ၊ ၶူမ်းၵေႃႈယူႇယၢပ်ႇလူး ဝူင်ႈၶူမ်းႁႅင်းမႃး။ ဢေႃႈ ဢၼ်ပဵၼ်မႃးၸိူဝ်းၼႆႉ ႁဝ်းၶႂ်ႈပဵၼ်ၵေႃႈပဵၼ် ႁဝ်းၶႂ်ႈႁၢႆၵေႃႈမၼ်းႁၢႆ မၼ်းဢဝ်မၼ်းဝႃႈၵူၺ်း မၼ်းဢဝ်ႁဝ်းဝႃႈ ဢၼ်သၢၼ်ၽိတ်းသၢၼ်ၽွၼ်း ၼိတ်းထိတ်းၼိတ်းထွတ်း ၶူမ်းၵၢႆႇသႅပ်ႇမႆႈၸိူဝ်းၼႆႉ ပဵၼ်ႁင်းမၼ်း လူႉႁင်းမၼ်းၼႆႉ မၼ်းၵေႃႈၼႄပၼ် သၽေႃးဢၼတ်ႉတ ႁႃတြႃး ၺႃးၼႂ်းတူဝ်ၼႃႇ ႁဝ်းတေလႆႈႁၼ်သၽေႃးၼႂ်းတူဝ်ႁဝ်းၼႆႉ သၽေႃးၼႂ်းတူဝ်ႁဝ်း လွင်ႈဝႃႈမၼ်း လူႉယူႇ လႅဝ်ယူႇ လႅၵ်ႈယူႇ လၢႆႈယူႇ တႅၵ်ႇယၢႆႈ ဢမ်ႇမၼ်ႈ ဢမ်ႇတဵင်ႈ ၵွႆႁၢႆ လႅဝ်သဵင်ႈၼႆႉ ၶယထေႇၼၼေႃႈ ပဵၼ်ၼႆ။ ယွၼ်ႉၼၼ် ယေႃးၵီႇႁဝ်းၶဝ် ဝႆႉတူဝ်ၼိမ် ၸႂ်ၼိမ် ဢၼ်ႁဝ်းယၵ်ႉတူၺ်းၼႆႉ ယႃႇပေလႆႈၽၢတ်ႇတီႈတူဝ်ႁဝ်း။ တူၺ်းတူဝ်ၵေႃႈ ႁႂ်ႈလႆႈႁၼ်သၽေႃးတူဝ် ပဵၼ်ပဵၼ်လူႉလူႉ။ တူၺ်းၸႂ် ၸႂ်ၼႆႉမီးသီႇမဵဝ်းၼႃႇ၊ ဝိၺၢၼ်ႇၶၼ်ႇထႃႇ သၺ်ႇၺၢၼ်ႇၶၼ်ႇထႃႇ သင်ႇၶႃႇရၶၼ်ႇထႃႇ ဝိၺၢၼ်ႇၶၼ်ႇထႃႇၼႆႉ။ တူၺ်းသၽေႃးဝေႇတၼႃႇ ၸဵပ်းၼႆႉၵေႃႈ ၼႂ်းၸဵပ်းၼၼ်ႉၵေႃႈ မီးသၽေႃးလူႉလႅဝ်လႅၵ်ႈလၢႆႈ။ တူၺ်းသၺ်ႇၺႃႇ မေႃတွင်း ၸိူဝ်းၼၼ်ႉၵေႃႈ မၼ်းၵေႃႈ ႁူႉၼိုင်ႈၵမ်း ႁူႉၼိုင်ႈမဵဝ်း တွင်းၼိုင်ႈမဵဝ်း။ ၸႂ်တိုၵ်းသူၼ်း ၸိူဝ်းၼၼ်ႉၵေႃႈ ပဵၼ်မႃးၼိုင်ႈၵမ်း ပဵၼ်ၸႂ်မဵဝ်း ၵမ်းသမ်ႉဢွၵ်ႇမႃး ၸႂ်ၶႂ်ႈပဵၼ်ထႅင်ႈမဵဝ်းၼိုင်ႈၼႆႉ ၸႂ်ၼႆႉပဵၼ်ၸႂ်ႁူႉလႄႈလူႉၼၼ်ႉ။ ၸႂ်မေႃတႅပ်းတတ်း ၸႂ်မေႃႁူႉၼႆႉၵေႃႈ ဢေႃႈ ဢၼ်ၼႆႉၵေႃႈ မၼ်းၵေႃႈႁူႉႁႂ်ႈႁၢႆၵႂႃႇ။ ၼိုင်ႈၵမ်းပဵၼ်မႃးၸႂ်ၼိုင်ႈမဵဝ်းၼႆႉ တူဝ်ၵေႃႈပဵၼ်တူဝ်လူႉ ၸႂ်ၵေႃႈပဵၼ်ၸႂ်ႁူႉလႄႈလူႉၼႆႉ ၼႂ်းလေႃးၵၼႆႉ မၼ်းလိူဝ်သေပဵၼ်လူႉ မီးႁင် ႁႃတြႃး ၺႃးၼႂ်းတူဝ်ၼၼ်ႉ တူၵ်းတူၺ်းတူဝ်ၸႂ်ၼႆႉ တေလႆႈတူၺ်း တမ်ႈတီႈ တူဝ်ႁဝ်း တူဝ်ၶၼ်ႇထႃႇႁဝ်းၼႆႉ လွင်ႈဝႃႈမၼ်းမီး လူႉလႅဝ်လႅၵ်ႈလၢႆႈၵူၺ်း။